မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈ 10 လွင်ႈလီႁူႉ တွၼ်ႈတႃႇၵူၼ်းပဵၼ်ၽူႈၼမ်းၼႆၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ ဢမ်ႇဝႃႈတေပဵၼ်ၽူႈၼမ်းယူႇယဝ်ႉၵေႃႈလႄႈသင်ၶႃႈၼေႃႈ ဢမ်ႇၼၼ်ၵေႃႈ မိူဝ်းၼႃႈမႃး ဢမ်ႇဝႃႈလႆႈၶႃႈၼေႃႈ ၸၢင်ႈပဵၼ်မႃးၽူႈၼမ်း ဢမ်ႇဝႃႈတေပဵၼ်ၽူႈၼမ်းၼႂ်းၼႃႈႁေႃတေႃႇႁိူၼ်း ၽူႈၼမ်းၼႂ်းႁူင်းႁဵၼ်း ၽူႈၼမ်းၼႂ်းမူႇၼႂ်းၸုမ်း ၼႂ်းတွၼ်ႈလႂ်ၵေႃႈယဝ်ႉၼႆၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ႁူႉ 10 လွင်ႈၼႆႉ ပေႃးဝႃႈၼႆၸိုင် တေႁဵတ်းႁႂ်ႈလုၵ်ႈၼွင်ႉပွင်ပၢႆႁၵ်ႉပႅင်းၵူၺ်းဢမ်ႇၵႃး ၼႃႈၵၢၼ်တၢင်းငၢၼ်းၵေႃႈ တေၶိုၼ်ႈယႂ်ႇယူႇဢမ်ႇႁၢင်ႉယဝ်ႉၼႆၶႃႈ။ ႁဝ်းႁႃးပီႈၼွင်ႉ မႃးထွမ်ႇမႃးလဵပ်ႈႁဵၼ်းၵႂႃႇတူၺ်းၸွမ်းၵၼ်ၼႆၶႃႈၼေႃႈ။ သင်ဝႃႈဝၼ်းၼိုင်ႈၶႃႈၼေႃႈ မိူဝ်ႈလႂ်သေၵေႃႈယဝ်ႉ ပေႃးဝႃႈႁဝ်းၶႃႈပဵၼ်ၽူႈၼမ်းမႃး ပေႃးဝႃႈၼႆၸိုင် ၶေႃႈထီႉၼိုင်ႈၶႃႈ ယႃႇပေၼႄး ယႃႇပေသႄႉၼႄး ဢမ်ႇၼၼ်ၵေႃႈ ထတ်းသၢင် ၽူႈလႂ်ၽႂ်သေၵေႃႉၵေႃႉ ၼႂ်းပိုၼ်ႉတီႈဢၼ်မီးၵူၼ်းၼမ် ဢမ်ႇၼၼ်ၵေႃႈ တေႃႇၼႃႈပိူၼ်ႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ မၢင်ၵေႃႉၵေႃႈတေဝူၼ်ႉဝႃႈ ပေႃးဝႃႈသႄႉသွမ်းသႄႉၼႄးဝႃႈ တေႃႇၼႃႈပိူၼ်ႈၼႆ တေႁဵတ်းႁႂ်ႈၶဝ်ဢၢႆသေၵေႃႈ ၶဝ်တေဢမ်ႇႁတ်းႁဵတ်းထဵင်ႁဵတ်းၼႆၶႃႈၼေႃႈ။ ဢၼ်တႄႉမၼ်းယဝ်ႉၼႆႉၼႆ ပေႃးဝႃႈပဵၼ်ၽူႈၼမ်းတီႈမီးတၢင်းႁူႉ ဝူၼ်ႉထိုင်ၸႂ်ပိူၼ်ႈၸႂ်ႁဝ်းတႄႉၵေႃႈ ပိူၼ်ႈတေဢမ်ႇႁဵတ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ သႄႉသွမ်းတေႃႇၼႃႈပိူၼ်ႈ တေႃႇၼႃႈၵူၼ်းတင်းၼမ်ၼႆႉၼႆ တေႁဵတ်းႁႂ်ႈၵူၼ်းၵေႃႉတီႈဢၼ်ထုၵ်ႇၺႃးသႄႉသွမ်းၼၼ်ႉၼႆ လႆႈတၢင်းဢၢႆ ႁဵတ်းၸိူင်ႉၼႆ ယဝ်ႉၵေႃႈ မၼ်းတေတိုၵ်ႉၶိုၵ်ႉပၢႆးၸႂ်ၶဝ် တေႁဵတ်းႁႂ်ႈၶဝ်ၼႆႉ ႁူႉသိုၵ်းဝႃႈ ၶဝ်ဢမ်ႇမီးၵႃႈမီးၶၼ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼႆၶႃႈဢေႃႈ။ ပေႃးႁႂ်ႈလီၼႆ ပေႃးဝႃႈတေသႄႉၼႄး ဢမ်ႇၼၼ်ၵေႃႈ ထတ်းသၢင်ၽူႈလႂ်ၽႂ်သေၵေႃႉၵေႃႉၼႆ ႁႂ်ႈႁွင်ႉမႃးသေၵေႃႈ ထတ်းသၢင်တီႈဢၼ်ဢမ်ႇမီးၵူၼ်းၼၼ်ႉ မၼ်းတေတိူဝ်းမီးၽွၼ်းလီၼႆၶႃႈ။ ပေႃးဝႃႈယွင်ႈဢၢမ်းတႄႉၵေႃႈ ယွင်ႈဢၢမ်းၼႂ်းၵႄႈၵူၼ်းၼမ်ၵေႃႈ လႆႈယူႇၼႆၶႃႈ။ ၸွမ်းၼင်ႇၵႂၢမ်းၵပ်းထုၵ်ႇမီးဝႆႉဝႃႈ ႁႂ်ႈသႄႉသွမ်းတီႈလပ်ႉ ႁႂ်ႈယွင်ႈဢၢမ်းတီႈၸႅင်ႈၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသွင်ၼႆၶႃႈ သင်ၸိူဝ်ႉၼင်ႇဝႃႈ မီးၵူၼ်းၼႂ်းႁွင်ႈၵၢၼ် ဢမ်ႇၼၼ်ၵေႃႈ ၵူၼ်းၼႂ်းမူႇၼႂ်းၸုမ်း ဢမ်ႇၼၼ်ၵေႃႈ ၵူၼ်းတီႈႁဵတ်းၵၢၼ်လႄႈ ၸိူဝ်းၼႆႉၶႃႈၼေႃႈ ဢွၵ်ႇၵၢၼ်ၵႂႃႇ ပေႃးဝႃႈၼႆၸိုင်ၼႆ ဢွၵ်ႇၵၢၼ်ၵႂႃႇၶႃႈၼေႃႈ ဢေႃႈၶႃႈ ဢမ်ႇၼၼ်ၵေႃႈ ပဵၼ်ပၢႆးလႅၵ်ႈလၢႆႈၵႂႃႇႁဵတ်းၵၢၼ်တၢင်ႇတီႈတၢင်ႇတၢင်းဝႃႈ သင်ဝႃႈၸိူဝ်းၼၼ်ႉၼႆၶႃႈၼေႃႈ။ ထီႉၼိုင်ႈၼိုင်ႈ ဢၼ်ႁူဝ်ၼႃႈလူဝ်ႇလႆႈႁဵတ်းၼႆႉတႄႉၵေႃႈ လူဝ်ႇလႆႈမႃးတူၺ်းတူဝ်ၸဝ်ႈၵဝ်ႇၵွၼ်ႇၼႆၶႃႈဢေႃႈ ဝႃႈ ယွၼ်ႉပိူဝ်ႈသင်လႄႈ ၼွင်ႉၵေႃႉၼႆႉၼႆႉ ၶဝ်ဢွၵ်ႇၵၢၼ်ၵႂႃႇ၊ ယွၼ်ႉပိူဝ်ႈသင်လႄႈ ၶဝ်ဢမ်ႇၶႂ်ႈႁဵတ်းၵၢၼ်ၸွမ်းႁဝ်းယဝ်ႉ၊ ယွၼ်ႉပိူဝ်ႈသင်လႄႈ ၶဝ်လိူၵ်ႈသဵၼ်ႈတၢင်းတၢင်ႇမဵဝ်း ဢၼ်ဢမ်ႇၸႂ်ႈတီႈႁဝ်း ပဵၼ်ယွၼ်ႉပိူဝ်ႈသင်ၼႆ ႁဝ်းၶႃႈလူဝ်ႇလႆႈမႃးဝူၼ်ႉ ယဝ်ႉၵေႃႈ လူဝ်ႇလႆႈမႃးထတ်းသၢင်တူၺ်း တူဝ်ၸဝ်ႈၵဝ်ႇၵွၼ်ႇၼၼ်ႉၶႃႈၼႃႇၼေႃႈ။ မၼ်းပဵၼ်ယွၼ်ႉပိူဝ်ႈဝႃႈ တီႈႁူဝ်ၼႃႈၵၢၼ်ႁႃႉ ဢမ်ႇၼၼ်ၵေႃႈ တီႈႁဵတ်းၵၢၼ်ႁႃႉ ဢမ်ႇၼၼ်ၵေႃႈ ပဵၼ်ယွၼ်ႉပိူဝ်ႈသင်ၼႆ မႃးထတ်းသၢင်ႁႅဝ်ၵေႃႈ ၼင်ႇႁိုဝ်မၼ်းတေလီလိူဝ်ဢွၼ်တၢင်းလိူဝ်သေၵဝ်ႇၼႆ ၶဝ်ၼႆႉၵေႃႈ တေမူၼ်ႉမႄးၵႂႃႇ။ ဢၼ်ၼႆႉၼႆႉ ပဵၼ်ၾိင်ႈယၢမ်ႈၶွင်ၽူႈၼမ်းလီၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ပေႃးဝႃႈမီးၵူၼ်းသေၵေႃႉၵေႃႉ ဢွၵ်ႇၵၢၼ်ၵႂႃႇၼႆၼႆ ဢဝ်တၢင်းၽိတ်းၼႆႉ ပူဝ်ႉသႂ်ႇပိူၼ်ႈၵူၺ်း ပဵၼ်ယွၼ်ႉပိူဝ်ႈၸိူင်ႉၼၼ် ပဵၼ်ယွၼ်ႉပိူဝ်ႈၶဝ်ပဵၼ်ၼီႈပဵၼ်ၼႆၵူၺ်း ဢမ်ႇၵႃးၶႃႈၼေႃႈ။ မၢင်တီႈမၢင်တၢင်း မၢင်ပွၵ်ႈမၢင်လႂ်ၼႆႉ ယင်း ပိူၼ်ႈႁွင်ႉဝႃႈၸိူင်ႉႁိုဝ် လိူဝ်သေဝႃႈ ဢမ်ႇဝူၼ်ႉဢမ်ႇထတ်းတူၺ်း လွင်ႈတီႈတူဝ်ၸဝ်ႈၵဝ်ႇ ၶေႃႈယုပ်ႈယွမ်းတီႈတူဝ်ၸဝ်ႈၵဝ်ႇယဝ်ႉၼႆ ယင်းၼႄတၢင်းၽိတ်းသႂ်ႇပိူၼ်ႈထႅင်ႈ ယင်းသႄႉသွမ်းပိူၼ်ႈထႅင်ႈ ယင်းႁူၺ်းသူၼ်းႁႂ်ႈၵူၼ်းတင်းၼမ်ႁၼ်ၽိတ်းၼိူဝ်ၵူၼ်းတီႈ လၢႆႈၵၢၼ်ၵႂႃႇ ဝႃႈသင်ဝႃႈ ႁဵတ်းၸိူင်ႉၼႆ လူးၵွၼ်ႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၶေႃႈထီႉသၢမ်ၼႆၶႃႈ။ ယႃႇပေဢဝ်တမ်ႇၼႅင်ႇတၼ်းႁဵင်း ဢၼ်ၸဝ်ႈၵဝ်ႇမီး ဢမ်ႇၼၼ်ၵေႃႈ တၼ်းႁဵင်းဝႃႈသုင်လိူဝ်သေပိူၼ်ႈ ႁႅဝ်ၵေႃႈ ၶီႇၼဵၵ်းတဵၵ်းတဵင်ပိူၼ်ႈ လူမဝ်ထၢင်ႇလဵၵ်ႉပိူၼ်ႈ ႁဵတ်းၼႆၼေႃႈ။ မၢင်ၵေႃႉၼႆႉ ပေႃးဝႃႈလႆႈပဵၼ်ႁူဝ်ၼႃႈ ဢမ်ႇၼၼ်ၵေႃႈ ပဵၼ်ၽူႈမီးၸၼ်ႉ ပဵၼ်ၽူႈမီးတၼ်းႁဵင်းလႄႈ ၸိူင်ႉၼႆၼေႃႈ ၵေႃႈဝူၼ်ႉဝႃႈ တူဝ်ၸဝ်ႈၵဝ်ႇၼႆႉ ပိူၼ်ႈႁွင်ႉဝႃႈသုင်ၼႃႇ ႁဵတ်းၸိူင်ႉၼႆၼႃႇ သေၵေႃႈ ၶီႇၼဵၵ်းတဵၵ်းတဵင်ပိူၼ်ႈၼႆၼေႃႈ။ မၢင်ၵေႃႉၵေႃႉၼႆႉၶႃႈၼႃႇ ၸိူၵ်ႈၸႂ်ႉပိူၼ်ႈ ၸိူၵ်ႈပေႉၵိၼ်ပိူၼ်ႈၼႆႉ ဢမ်ႇၸႂ်ႈၼႃႈတီႈပုၼ်ႈၽွၼ်းၶွင်လုၵ်ႈၼွင်ႉႁဝ်းၼႆၵေႃႈ ႁႂ်ႈပိူၼ်ႈႁဵတ်းၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ၵူၼ်းႁဵတ်းၵၢၼ်ၼႆႉ ၵေႃႈမီးၼႃႈတီႈပုၼ်ႈၽွၼ်းႁဵတ်းၵၢၼ်ၶႃႈၼေႃႈ။ ဢမ်ႇဝႃႈတေပဵၼ်ႁူဝ်ၼႃႈပဵၼ်လုၵ်ႈၼွင်ႉ ၵူႈၵေႃႉၵေႃႈပဵၼ်ၵူၼ်းမိူၼ်ၵၼ်ၼႆႉ ႁူဝ်ၼႃႈမၢင်ၵေႃႉၼႆႉၵေႃႈ တေၸႂ်ႉလုၵ်ႈၼွင်ႉႁဵတ်းပၼ် မိူၼ်ၼင်ႇဝႃႈ လၢင်ႉဝၢၼ်ႇလၢင်ႉႁၢင်ႈ တၢင်ႇၸိူဝ်ႉတၢင်ႇပိူင် ႁဝ်းယုၵ်ႉတူဝ်ယၢင်ႇပိူင်တႅၵ်ႈမၼ်းၶႃႈၵႂႃႇၼေႃႈ။ ပေႃးဝႃႈပိူၼ်ႈတဵမ်ၸႂ်သေႁဵတ်းပၼ်ၼႆၵေႃႈ ပဵၼ်မဵဝ်းၼိုင်ႈၼႆၶႃႈၼေႃႈ။ မၢင်ၵေႃႉၼႆႉ ၸႂ်ႉလူင်းၵႂႃႇၵူႈမဵဝ်းၼႆ ပေႃးဝႃႈပဵၼ်ႁူဝ်ၼႃႈတီႈလီတႄႉၵေႃႈ တေဢမ်ႇႁဵတ်းၸိူင်ႉၼၼ်ၼႆၶႃႈဝႃႈၼေႃႈ။ ၵမ်းၼႆႉမႃးထႅင်ႈၶေႃႈထီႉသီႇၶႃႈ။ ၶၢဝ်းယၢမ်းတီႈၼွင်ႉၼွင်ႉၶဝ်မီးပၼ်ႁႃၶႃႈၼေႃႈ ၵူၼ်းတီႈႁဵတ်းၵၢၼ်ၸွမ်းၵၼ်မီးပၼ်ႁႃ ဢမ်ႇၼၼ်ၵေႃႈမီးပၼ်ႁႃၵၼ်တီႈႁဵတ်းၵၢၼ်ဝႃႈသင်ဝႃႈ ႁဵတ်းၸိူင်ႉၼႆ ႁေၵေႃႈ ၶဝ်ဢမ်ႇမႃးတိူင်ႇပၢင်ႇႁဝ်းၶႃႈၼေႃႈ၊ ၶဝ်ဢမ်ႇမႃးၵိူဝ်းၵုမ်ႁဝ်း ၵူၼ်းတီႈပဵၼ်ႁူဝ်ၼႃႈၼႆႉ။ ပေႃးဝႃႈၼႆၸိုင် ထီႉၼိုင်ႈၼႆႉ လူဝ်ႇလႆႈဝူၼ်ႉၵွၼ်ႇယဝ်ႉဝႃႈ ၶဝ်ႁၼ်ႁဝ်းၼႆႉပဵၼ်ၸိူင်ႉႁိုဝ်၊ ႁဝ်းၼႆႉဢမ်ႇပဵၼ်ႁူဝ်ၼႃႈတီႈဢၼ်ပၼ်တီႈၵိူဝ်းၵုမ်ၶဝ်လႆႈႁႃႉ၊ ၶဝ်ဢမ်ႇယုမ်ႇယမ်တမ်းၸႂ်ႁဝ်းႁႃႉ၊ ႁဵတ်းသင်လႄႈ ၶဝ်မီးပၼ်ႁႃၼႆ ၶဝ်ဢမ်ႇမႃးၵိူဝ်းၵုမ်ႁဝ်းၼႆ ႁႂ်ႈလႆႈဝူၼ်ႉသွၼ်ႁဵတ်းၸိူင်ႉၼႆၼႆၶႃႈၼေႃႈ။ ႁဵတ်းသင်ၼႆ ဢၼ်ပေႃးဝႃႈပဵၼ်ႁူဝ်ၼႃႈမၢင်ၵေႃႉၼႆ ၵူၼ်းႁဵတ်းၵၢၼ်ၼႆႉ ပိူၼ်ႈၵေႃႈတေဝူၼ်ႉႁၼ်ထိုင်ဝႃႈ ပဵၼ်တီႈပိုင်ႈတီႈဢိင် ပဵၼ်ၽူႈယႂ်ႇၵူၼ်းလူင်၊ ပေႃးမီးသင် ပိူၼ်ႈၵေႃႈတေမႃးလၢတ်ႈ၊ မီးသင် ပိူၼ်ႈၵေႃႈတေမႃးတိူင်ႇပၢင်ႇ ပိူၼ်ႈတေမႃးၵိူဝ်းၵုမ်ၼၼ်ႉၶႃႈၼႃႇ။ ၵူၺ်းပေႃးဝၼ်းၼိုင်ႈမႃးၼႆ လုၵ်ႈၼွင်ႉပွင်ပၢႆ ၶဝ်မီးပၼ်ႁႃသင်ၵေႃႈ ၶဝ်ဢမ်ႇမႃးၵိူဝ်းၵုမ် ၽဵင်ႇပဵင်းႁႃႉ ႁဵတ်း။ ၵမ်းၼႆႉ မႃးထႅင်ႈၶေႃႈထီႉႁႃႈၼႆႉၶႃႈ၊ ယႃႇပေယွင်ႇမဝ်းၸွမ်းဢမ်ႇၼၢတ်ႈလႄႈ တမ်ႇၼႅင်ႇတၼ်းႁဵင်း ဢၼ်တူဝ်ၸဝ်ႈၵဝ်ႇမီး ထိုင်တီႈပေႃးလိုမ်းၵႂႃႇဝႃႈ ၼႃႈၵၢၼ်တၢင်းငၢၼ်းတေၶိုၼ်ႈယႂ်ႇ မူႇၸုမ်းတေၶိုၼ်ႈယႂ်ႇၼႆႉ ဢမ်ႇၸႂ်ႈလႄႈဝႃႈ ယူႇတီႈႁူဝ်ၼႃႈၽူႈၼမ်းၵူၺ်းၼႆၶႃႈ။ ၽူႈႁူမ်ႈသၢင်ႈၵၢၼ်ငၢၼ်း ၽူႈႁူမ်ႈႁဵတ်းၵၢၼ်ၸွမ်းၼႆႉၵေႃႈ လမ်ႇလွင်ႈလႄႈ လွင်ႈယႂ်ႇမိူၼ်ၵၼ်ၼႆၶႃႈဢေႃႈ။ ၵွပ်ႈၼၼ်လႄႈ မၼ်းၵိုင်ႇလီလႆႈႁၼ်ၵႃႈၶၼ် ယဝ်ႉၵေႃႈ ဝႆႉၼမ်ႉၼၵ်းၵူၼ်းၵူႈၵေႃႉ တီႈဢၼ်ႁူမ်ႈႁဵတ်းၵၢၼ်ၸွမ်းၵၼ်ယူႇၼႆႉ ႁဵတ်းၼႆၼေႃႈ။ ၵမ်းၼႆႉ မႃးထႅင်ႈၶေႃႈထီႉႁူၵ်းၼႆၶႃႈ။ ၶေႃႈထီႉႁူၵ်းၼႆႉ ၽူႈလႂ်ၽႂ်သေဢမ်ႇဝႃႈၼႆၶႃႈၼေႃႈ၊ ပေႃးဝႃႈပဵၼ်ႁူဝ်ၼႃႈမႃးယဝ်ႉ ပေႃးဝႃႈၼႆၸိုင် လူဝ်ႇဝႆႉတူဝ်ႁႂ်ႈပဵၼ်ၵၢင်တီႈသုတ်းၼႆၶႃႈဢေႃႈ။ ပႄႉသမ်ႉဝႃႈ တေဢမ်ႇၵျိူၵ်ႈၵေႃႉၼၼ်ႉ ဢမ်ႇၵျိူၵ်ႈၵေႃႉၼႆႉၵေႃႈ တေဢမ်ႇလႆႈၼႄဢွၵ်ႇမႃးၼၼ်ႉၶႃႈၼႃႇၼေႃႈ။ တေလႆႈဝႆႉၸႂ်ၽဵင်ႇပဵင်း တေလႆႈပဵၼ်ၵၢင် တေလႆႈဝႆႉၽဵင်ႇပဵင်းၵူႈၵေႃႉၼႆၶႃႈၼေႃႈ။ ၵူၼ်းတီႈႁဵတ်းၵၢၼ်ၼႆႉၶႃႈၼႃႇ ဢမ်ႇၸႂ်ႈဝႃႈ ႁၵ်ႉၵေႃႉၼႆႉ ၸင်းၵေႃႉၼႆႉ သင်သင်ႁဵတ်းၼႆၼၼ်ႉၶႃႈၼႃႇ။ ပေႃးဝႃႈ တီႈမူႇလႂ်ၸုမ်းလႂ်သေဢမ်ႇဝႃႈ တီႈၵၢၼ်တီႈလႂ်သေဢမ်ႇဝႃႈၶႃႈၼေႃႈ၊ ပေႃးဝႃႈမၼ်းမီးလွင်ႈၸႅၵ်ႇၽႄၸိူင်ႉၼႆၼႆ မၼ်းၵေႃႈတေမီးလွင်ႈၶွင်ႉၶမ်တင်းၼမ် တီႈၸွမ်းမႃးႁဵတ်းၼႆၼေႃႈ။ ၵမ်းၼႆႉ ၶေႃႈထီႉၸဵတ်းၼႆႉၶႃႈ ႁႂ်ႈဝူၼ်ႉယူႇတႃႇသေႇဝႃႈ ၽူႈႁၢပ်ႇၵၢၼ် ၵူၼ်းတီႈပိူၼ်ႈမႃးႁဵတ်းၵၢၼ်ၸွမ်းႁဝ်းၼႆႉ ပိူၼ်ႈဢမ်ႇၸႂ်ႈလုၵ်ႈၼွင်ႉႁဝ်းၶႃႈၼေႃႈ။ ၵူၺ်းၵႃႈဝႃႈ ပိူၼ်ႈမႃးၸွႆႈၵၢၼ်ႁဝ်း ႁဵတ်းၸိူင်ႉၼႆ ၵၢၼ်ငၢၼ်းမၢင်ဢၼ်ၼႆႉ ႁဝ်းႁဵတ်းပဵၼ်လႆႈၶႃႈၼေႃႈ၊ ႁူဝ်ၼႃႈႁဵတ်းပဵၼ်လႆႈ ႁူဝ်ၼႃႈၵတ်ႉၶႅၼ်ႇ။ ၵူၺ်းၵႃႈဝႃႈ ၵၢၼ်မၢင်မဵဝ်းမဵဝ်းၼႆႉ ႁူဝ်ၼႃႈတေဢမ်ႇလူင်ႉလႅၼ်ႇ။ ၵူၺ်းၵႃႈဝႃႈ ၼွင်ႉၼွင်ႉၶဝ်တီႈမႃးႁဵတ်းၵၢၼ်ၼႆႉၵေႃႈ ပဵၼ်ၵူၼ်းၵတ်ႉၶႅၼ်ႇလူင်ႉလႅၼ်ႇ ပၢႆးၼၼ်ႉ ႁဵတ်းၼႆၼၼ်ႉၶႃႈၼႃႇ။ ႁႂ်ႈၼမ်ႉၸႂ်ႁဝ်းၶႃႈၼႆႉ ဝႆႉမိူၼ်ၼင်ႇၼႆၼႆၶႃႈၼေႃႈ။ မၼ်းတေႁဵတ်းႁႂ်ႈၵူၼ်းတီႈမႃးႁဵတ်းၵၢၼ်ၸွမ်းႁဝ်းၼၼ်ႉ ပိူၼ်ႈၵေႃႈမီးတၢင်းၵျေႃႇတၢင်းမူၼ်ႈတၢင်းသိူဝ်း ယဝ်ႉၵေႃႈ ႁူမ်ႈသၢင်ႈၼႃႈၵၢၼ် ၼႃႈၵၢၼ်ၵေႃႈ ၶိုၼ်ႈယႂ်ႇမႂ်ႇသုင်ၵႂႃႇ တႄႉတႄႉဝႃႈဝႃႈယဝ်ႉ ႁဵတ်းၼႆဢေႃႈ။ ၶေႃႈထီႉၸဵတ်းၼႆႉၶႃႈၼႃႇ ၵေႃႈႁၼ်ထိုင်မိူၼ်ၸိူင်ႉၼင်ႇဝႃႈ ပဵၼ်ပၢႆၼပ်ႉယမ်ၵၼ် ဝႆႉၵႃႈၶၼ်ၵၼ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မၢင်တီႈမၢင်တီႈၼႆႉၶႃႈ သမ်ႉတေဢမ်ႇၵႆႉဝူၼ်ႉႁဵတ်းၼႆၶႃႈၼေႃႈ။ ၵေႃႈတေဝူၼ်ႉဝႃႈ ၵူၼ်းတီႈမႃးႁဵတ်းၵၢၼ်ၸွမ်းၼႆႉ မိူၼ်ၸိူင်ႉၼင်ႇဝႃႈ ၶဝ်မႃးပိုင်ႈႁဝ်း မႃးပိုင်ႈႁဝ်းၼႆ တေဝူၼ်ႉသွၼ်ဝႃႈပဵၼ်ႁဵတ်းၼႆၼေႃႈ။ ၵူၺ်းၼႃႇဝႃႈ မၢင်တႄႉတႄႉမၼ်းယဝ်ႉၼႆ ၵူၼ်းႁဵတ်းၵၢၼ်မၢင်ၵေႃႉၼႆႉ ပေႃးဝႃႈမႃးႁဵတ်းၵၢၼ်ၼႆ ၶဝ်ၵေႃႈမီးၼမ်ႉၵတ်ႉၼႂ်းတူဝ်ၶွင်ၶဝ် ႁင်းၽႂ်ႁင်းမၼ်း ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ မႃးထႅင်ႈၶေႃႈထီႉပႅတ်ႇၼႆၶႃႈ။ ၵူၼ်းၵူႈၵေႃႉၼႆႉ ၽႂ်ၽႂ်ၵေႃႈႁဵတ်းၽိတ်းလႆႈၶႃႈၼေႃႈ။ မၼ်းတေႁဵတ်းႁႂ်ႈထုၵ်ႇမႅၼ်ႈတႃႇသေႇ မၼ်းၵေႃႈဢမ်ႇပဵၼ်လႆႈ ႁဵတ်းၼႆၼေႃႈ။ ၵွပ်ႈၼၼ်လႄႈ ယႃႇပေဢဝ်တူဝ်ထူပ်းလွင်ႈႁဵတ်းၵၢၼ် ဢၼ်တူဝ်ၸဝ်ႈၵဝ်ႇမီးၼၼ်ႉ ႁေၵေႃႈမႃးတႅၵ်ႈၼိူင်းၵၼ်တင်း ၼွင်ႉၼွင်ႉၶဝ် ၵူၼ်းႁဵတ်းၵၢၼ်တၢင်ႇၵေႃႉတၢင်ႇၵူၼ်း တီႈဢၼ်မႃးႁဵတ်းၵၢၼ်မႂ်ႇႁႃႉ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၶႂ်ႈဝႃႈၼႆႉတႄႉၵေႃႈ မိူၼ်ၼင်ႇၵူၼ်းမၢင်ၵေႃႉၶႃႈၼေႃႈ ပဵၼ်ႁူဝ်ၼႃႈယဝ်ႉ ဢမ်ႇၼၼ်ၵေႃႈ ၵူၼ်းတီႈႁဵတ်းၵၢၼ်မႃးႁိုင်ယဝ်ႉ ပေႃးဝႃႈႁၼ်ၵူၼ်းတီႈဢၼ်ပိူၼ်ႈမႃးႁဵတ်းၵၢၼ်မႂ်ႇမႂ်ႇ ႁဵတ်းၽိတ်းႁဵတ်းပိူင်ႈၵေႃႈ တေလႃႇတေဝႃႈ ဢမ်ႇၼၼ်ၵေႃႈ တေသႄႉသွမ်း ဝႃႈသင်ဝႃႈႁဵတ်းၼႆ ယႃႇပေဝႃႈၸိူင်ႉၼၼ်တိူဝ်ႉၼၼ်ႉၶႃႈၼႃႇၼေႃႈ။ ႁႂ်ႈဢုပ်ႇၵၼ်လီလီ ယဝ်ႉၵေႃႈ ႁႂ်ႈၸွႆႈပၼ်လီလီ ႁဵတ်းၼႆ ယႃႇပေတႅၵ်ႈၼိူင်းဝႃႈ ၵႃႈၼႆႉၵူၺ်း သူႁဵတ်းပဵၼ်ႁႃႉ ၵႃႈၼႆႉၵူၺ်း သူႁဵတ်းလႆႈႁႃႉ ႁဵတ်းၼႆၼေႃႈ။ ၵမ်းၼႆႉ ၶေႃႈထီႉၵဝ်ႈၼႆၶႃႈ ဢီႈသင်တီႈႁဝ်းၶႃႈၸွႆႈထႅမ်ၵၼ်လႆႈၵေႃႈ ႁႂ်ႈၸွႆႈထႅမ်ပၼ်ၵၼ်ၵႂႃႇ ႁဵတ်းၸိူင်ႉၼႆၼႆၶႃႈၼေႃႈ။ ႁႂ်ႈမီးၼမ်ႉၸႂ်တေႃႇၵၼ်ၼႆၶႃႈ။ ၵမ်းၼႆႉ ၶေႃႈထီႉ 10 ၼႆၶႃႈဢေႃႈ။ ၶေႃႈထီႉ 10 ၼႆႉ ၶဝ်ဝႃႈ ဢီႇၵူဝ်ႇ။ ဢီႇၵူဝ်ႇၼႆႉ ၵႂၢမ်းတႆးႁဝ်းတေႁွင်ႉဝႃႈ မႃႇၼႃႉၶႃႈၼေႃႈ။ မႃႇၼႃႉ ပေႃးဝႃႈဝႆႉမႃႇၼႃႉသုင်ၼႃႇၼႆၸိုင် မၼ်းၵေႃႈတေႁဵတ်းႁႂ်ႈ ၵူၼ်းၼႆႉ မၼ်းဢဝ်ႁူဝ်ၸႂ်ၵူၼ်းလႆႈၼၼ်ႉၶႃႈၼႃႇၼေႃႈ။ မၢင်ၵေႃႉၼႆႉဝူၼ်ႉဝႃႈ ၸဝ်ႈၵဝ်ႇၼႆႉပဵၼ်ႁူဝ်ၼႃႈ ၸဝ်ႈၵဝ်ႇၼႆႉပဵၼ်ၵူၼ်းလူင် ႁေၵေႃႈ ဢမ်ႇပေႃးဝႆႉၵႃႈၶၼ်ပိူၼ်ႈ ဢမ်ႇႁၼ်ၵႃႈၶၼ်ပိူၼ်ႈ ဢမ်ႇႁၼ်ထိုင်ၼမ်ႉၵတ်ႉပိူၼ်ႈ ဢမ်ႇႁၼ်ထိုင်လွင်ႈလမ်ႇလွင်ႈၶွင်ပိူၼ်ႈ ဝူၼ်ႉဝႃႈၸဝ်ႈၵဝ်ႇၼႆႉၶႅၼ်ႇယူႇၵေႃႉလဵဝ် ၸဝ်ႈၵဝ်ႇၼႆႉပဵၼ်ၵူၼ်းလွင်ႈယႂ်ႇယူႇၵေႃႉလဵဝ် ႁေၵေႃႈ ဢမ်ႇပေႃးဝႆႉၼမ်ႉၼၵ်းပိူၼ်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢၼ်တႄႉမၼ်းယဝ်ႉၼႆႉ ၵူၼ်းၵူႈၵေႃႉၼႆႉ မၼ်းၵေႃႈမီးၼမ်ႉၵတ်ႉလႄႈ မီးလွင်ႈလူင်ႉလႅၼ်ႇၼႂ်းတူဝ် ၸဝ်ႈၵဝ်ႇ ႁင်းၽႂ်ႁင်းမၼ်းယဝ်ႉ ႁဵတ်းၼႆဢေႃႈ။ ပေႃးဝႃႈႁဝ်းၶႃႈ ဢမ်ႇပေႃးမီးမႃႇၼႃႉတေႃႇၵၼ်ၶႃႈၼေႃႈ ႁဝ်းၶႃႈပဵၼ်ပၢႆႇၼပ်ႉယမ်ၸွႆႈထႅမ်ၵၼ် ပေႃးဝႃႈၼႆၸိုင် မၼ်းၵေႃႈပဵၼ်ပၢႆႇၸွႆႈထႅမ်ၵၼ်ၵႂႃႇၼႆ မၼ်းၵေႃႈတေပဵၼ်လွင်ႈလီၶိုၼ်ႈမႃးၼႆၶႃႈ။ ထႅင်ႈၶေႃႈၼိုင်ႈၼႆၵေႃႈ ၵၢၼ်တီႈႁဝ်းၶႃႈလိူၵ်ႈၸႂ်ႉၶေႃႈၵႂၢမ်းၼႆႉၵေႃႈ လမ်ႇလွင်ႈၼႃႇၼႆၶႃႈၼေႃႈ။ လိူၵ်ႈၸႂ်ႉထွႆႈၵႂၢမ်းလၢတ်ႈတေႃႇၵူၼ်းတီႈႁဵတ်းၵၢၼ်ႁႃႉ လိူၵ်ႈထွႆႈၵႂၢမ်းတီႈဢၼ်မၼ်းထုၵ်ႇမႅၼ်ႈႁႃႉၼႆ မၼ်းပဵၼ်လွင်ႈတီႈဢၼ်ၵူႈၵေႃႉၵိုင်ႇလီလႆႈဝႆႉၼမ်ႉၼၵ်း ႁဵတ်းၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၵဵဝ်ႇလူၺ်ႈလွင်ႈၵၢၼ်လၢတ်ႈၼႆႉၵေႃႈ လမ်ႇလွင်ႈတႄႉတႄႉၶႃႈၼႃႇ။ ပေႃးဝႃႈပဵၼ်ၵူၼ်းယႂ်ႇၵူၼ်းလူင် ၵူၼ်းတီႈဢၼ်မီးတၢင်းႁူႉလႄႈ ၸိူဝ်းၼႆႉၶႅၼ်းၼႃႇၶႃႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇလႆႈထတ်းထွင်ထွႆႈၵႂၢမ်း လႃႈလီႈလၢတ်ႈလူင်းၵႂႃႇ လႃႈလီႈလႃႇပိူၼ်ႈ လႃႈလီႈဝႃႈပိူၼ်ႈၼႆ လိူဝ်သေဝႃႈပိူၼ်ႈတေဢမ်ႇၵူဝ် ဢမ်ႇၼပ်ႉယမ် ဢမ်ႇဝႆႉၵႃႈၶၼ်ၶေႃႈၵႂၢမ်းႁဝ်းယဝ်ႉ ယင်းႁဵတ်းၶိုၼ်းၵုင်ႇသိၵ်ႉၶႃႇတူဝ်ၸဝ်ႈၵဝ်ႇလူးၵႂႃႇၼႆၶႃႈၼေႃႈ။ ပိုၼ်ႉတီႈၼိုင်ႈလႄႈတီႈၼိုင်ႈတႄႉ ႁဝ်းၵေႃႈဢမ်ႇႁူႉၶႃႈၼေႃႈဝႃႈ ၸွင်ႇမၼ်းမိူၼ်ၵၼ်ၼႆ။ ပေႃးမိူၼ်ၼင်ႇတူဝ်ယၢင်ႇပိူင်တႅၵ်ႈမၼ်းၼႆ တီႈၼႂ်းမိူင်းထႆးႁႃႉ တီႈၼွၵ်ႈမိူင်းႁႃႉ သင်ႁႃႉ ၸိူဝ်းၼႆႉၼႆ ပေႃးဝႃႈၸႂ်ႉၵႂၢမ်းလိူင်ႇၸိူင်ႉႁႃႉ ၵႂၢမ်းလႃႇတေႃႇပိူၼ်ႈၼႆတႄႉ ပိူၼ်ႈတေဝူၼ်ႉသွၼ်ဝႃႈ ၵူၼ်းၵေႃႉၼႆႉ ဢမ်ႇမီးတၢင်းႁူႉ ယဝ်ႉၵေႃႈ ဢမ်ႇမီးလွင်ႈပဵၼ်ပၢႆးၼပ်ႉယမ်ပိူၼ်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပိူၼ်ႈတေဝူၼ်ႉသွၼ်ဝႃႈပဵၼ်ၸိူင်ႉၼႆၼႆၶႃႈၼေႃႈ။ လွင်ႈၼပ်ႉယမ်ၼပ်ႉထိုဝ်လႄႈ ၸိူဝ်းၼႆႉၵေႃႈ မၼ်းၵေႃႈတေလူတ်းယွမ်းၵႂႃႇၵမ်းလဵဝ်ယဝ်ႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ ၵမ်းလိုၼ်းသုတ်းတႄႉၵေႃႈ ၶဝ်ၼႆႉၵေႃႈ ၶႂ်ႈသင်ႇဝႃႈ ပေႃးဝႃႈဝၼ်းၼိုင်ႈမႃးၼေႃႈ ႁဝ်းၶႃႈၵေႃႈယႂ်ႇမႃး ႁဝ်းၶႃႈလႆႈပဵၼ်ႁူဝ်ၼႃႈပိူၼ်ႈ ႁဝ်းမီးတိုဝ်ႉတၢင်းလႆႈပဵၼ်ႁူဝ်ၼႃႈ ဢမ်ႇဝႃႈတေပဵၼ်ႁူဝ်ၼႃႈၼႂ်းႁူင်းႁဵၼ်း ႁူဝ်ၼႃႈၼႂ်းမူႇၸုမ်း ႁူဝ်ၼႃႈတီႈလႂ်ၵေႃႈယဝ်ႉၼႆၶႃႈဢေႃႈၼေႃႈ။ ႁႂ်ႈႁဝ်းၶႃႈတိုဝ်းၵမ်ႁဵတ်းၸွမ်း ၼင်ႇ 10 ၶေႃႈတီႈဢၼ်ဝႃႈမႃးၼႆႉလႄႈၼႆၶႃႈ တေပဵၼ်ႁူဝ်ၼႃႈတီႈၵူၼ်းတင်းၼမ်တင်းလၢႆ ႁၵ်ႉပႅင်းၼပ်ႉယမ်ၵူၺ်းဢမ်ႇၵႃး ၼႃႈၵၢၼ်တၢင်းငၢၼ်းၵေႃႈတေၶိုၼ်ႈယႂ်ႇမႂ်ႇသုင်ယူႇ ဢမ်ႇႁၢင်ႉယဝ်ႉၼႆၶႃႈၼေႃႈ။ မိူဝ်ႈၸဝ်ႈၵဝ်ႇမီးတမ်ၼႅင်ႇတၼ်းႁဵင်း ပိူၼ်ႈၵေႃႈတေႁၵ်ႉႁူမ်ၸူမ်းပႅင်း ဝၼ်းၼိုင်ႈၸဝ်ႈၵဝ်ႇဢမ်ႇမီးမႃးယဝ်ႉၵေႃႈ ပိူၼ်ႈၵေႃႈယင်းတေၼပ်ႉယမ်ၼပ်ႉထိုဝ်တူဝ်ၸဝ်ႈၵဝ်ႇယူႇ ဢမ်ႇႁၢင်ႉၼၼ်ႉယဝ်ႉၼႆၶႃႈ။ လွင်ႈမေႃဝႆႉၵႃႈၶၼ်လႄႈ ပဵၼ်ပၢႆးၼပ်ႉယမ်ၵၼ်ၼႆႉ ပဵၼ်လွင်ႈတီႈလမ်ႇလွင်ႈၼႃႇၼႆၼေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈၽဵၵ်ႉၵၢၼ်တိူၼ်းတၢင်း တႅမ်ႈတၢင်ႇဝႆႉၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၶႃႈႁဝ်းသၢႆမွၵ်ႇႁွမ် ဢၢၼ်ႇၵႂႃႇဢၢၼ်ႇၺႃး ဢၢၼ်ႇႁၼ်မႅၼ်ႈၺႃးသေၵေႃႈ ႁၼ်ထိုင်ဝႃႈ တေၸၢင်ႈပဵၼ်ၽွၼ်းလီပၼ်တွၼ်ႈတႃႇႁဝ်းႁႃးပီႈၼွင်ႉယူႇယူဝ်ႉၼႆၵေႃႈ ဢဝ်မႃးသိုပ်ႇပိုၼ်ၽႄႈၼႄၵၼ်ၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ။ ပေႃးႁၼ်ထိုင်ဝႃႈမီးၽွၼ်းလီၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။